ၶၢဝ်းယၢမ်းၼႆႉ တူၵ်းလိုၼ်းႁိုဝ်မီးဝႃႈ တူဝ်တၼ်းထႃႈမွင်းႁႃ တွၼ်ႈပႂ်ႉတၢင်းၼႃႈလႄႈ ယႃႈမိုင်မဝ်း။ လူမ်းလႅင်းၵေႃႈ ၶတ်းတႃႇထႅမ်ႁႅင်းၸိုၼ်ႈ ထိုင်ဝၼ်းၼိုင်ႈ တၵ်းတေၽႅဝ်ႁွတ်ႈ မိူင်းယိူင်းမၢႆဢိူၺ်း။ မီးဢဵၼ်ဢၢၼ်း တမ်းသဵၼ်ႈသၢႆယိူင်းမၢႆ ၵူႈၸုမ်းလူင်လႅင်းၵၼ် ႁတ်းၶႄ ႁတ်းသူႇတေႃႇၶဵၼ်။ ငဝ်းလႅင်းမိုတ်ႈ ငဝ်းလပ်းသိင်ႇပူၼ်ႉလႆႈ ဢဵၼ်ႁႅင်းသၢၼ်ႁွမ်းၵၼ် ဢမ်ႇပၼ်တိုဝ်ႉတၢင်းလုတ်ႈမိုဝ်း။ ဢၼ်ၵၢင်ၸႂ်ၶႂ်ႈလႆႈၶႂ်ႈပဵၼ် ႁူမ်ႈၶတ်းၸႂ်ၶိုင် ႁႂ်ႈလႆႈဝႃႈ ပုၼ်ႈၽွၼ်းတူၵ်းတူဝ်။ ႁႅင်းလုၵ်ႉၽိုၼ်ႉ ႁႅင်းၸႂ်ၵႅၼ်ႇ ဢမ်ႇသုတ်းႁၢႆၼၼ်ႉ ၵိူတ်ႇဢွၵ်ႇတီႈတၢင်းမုင်ႈမွင်းလႆႈဢေႃႈ။ တၢင်းမုင်ႈမွင်း ယႃႇပၼ်ႁၢႆ။ ၽွင်းတူၵ်းၼႂ်းၽိုၼ်ၾႆး ၵႄႈသိုၵ်းသိူဝ် တေၶိုၼ်းလႆႈၵတ်းယဵၼ် ၽွၼ်းပၢင် တူၵ်းၼိူဝ်မႃးသူႁဝ်း။ ၶုၵ်းထူပ်းၶူၼ်ႉဢွၵ်ႇ ဝူၼ်ႉတႃတူၺ်းသေ ၶိူင်ႈယိပ်းၶိူင်ႈတိုၵ်းၵေႃႈ သိုပ်ႇယိုဝ်း လွၵ်းလၢႆးၵူႈပၢႆး။ မီးဢဵၼ်ဢၢၼ်း တမ်းသဵၼ်ႈသၢႆယိူင်းမၢႆ ၵူႈၸုမ်းလူင်လႅင်းၵၼ် ႁတ်းၶႄ ႁတ်းသူႇတေႃႇၶဵၼ်။ ငဝ်းလႅင်းမိုတ်ႈ ငဝ်းလပ်းသိင်ႇပူၼ်ႉလႆႈ ဢဵၼ်ႁႅင်းသၢၼ်ႁွမ်းၵၼ် ဢမ်ႇပၼ်တိုဝ်ႉတၢင်းလုတ်ႈမိုဝ်း။ ဢၼ်ၵၢင်ၸႂ်ၶႂ်ႈလႆႈၶႂ်ႈပဵၼ် ႁူမ်ႈၶတ်းၸႂ်ၶိုင် ႁႂ်ႈလႆႈဝႃႈ ပုၼ်ႈၽွၼ်းတူၵ်းတူဝ်။ ႁႅင်းလုၵ်ႉၽိုၼ်ႉ ႁႅင်းၸႂ်ၵႅၼ်ႇ ဢမ်ႇသုတ်းႁၢႆၼၼ်ႉ ၵိူတ်ႇဢွၵ်ႇတီႈတၢင်းမုင်ႈမွင်း။